မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶၢဝ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶၢဝ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း ဢၼ်ယႂ်ႇလူင် ၼႂ်းလုမ်ႈၾႃႉႁဝ်းၶႃႈ ဢၼ်ၵိူတ်ႇၶိုၼ်ႈယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ တေပဵၼ်ပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၼိုင်ႈယူႇ ၼပ်ႉဝၼ်းမၼ်းၼမ်မႃးၵေႃႈ ႁဵတ်းႁႂ်ႈပၢင်တိုၵ်းၼၼ်ႉ ယိင်ႈယႂ်ႇၶိုၼ်ႈၵူႈဝၼ်း။ တင်းသွင်ၽၢႆႇၵေႃႈ ဢမ်ႇမီးဝႃႈတႃႇတေလူတ်းလႃးဝႃးသွၵ်ႇတေႃႇၵၼ်ၶႃႈၼေႃႈ၊ ဢမ်ႇမီးဝႃႈတႃႇတေယွမ်းတေႃႇၵၼ်။ တင်းသွင်ၽၢႆႇၵေႃႈ ပိုၼ်ၽၢဝ်ႇၽွမ်ႉပိုတ်ႇပၢင်တိုၵ်းတဵမ်တူဝ်။ ၽၢႆႇတၢင်းဢီႇရၢၼ်ႇ မိူၼ်ၸိူင်ႉၼင်ႇ ဢႃႇပၢတ်ႉ ဢႃႇရႃႇၶျီႇ ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တေသူင်ႇႁႅင်းသိုၵ်း ၶဝ်ႈယိုတ်းမိူင်းၶူႇဝဵတ်ႉလႄႈ ပႃႇရဵၼ်းၼႆ။ သွင်မိူင်းၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉ ၵူၺ်းၵႃႈ မီးတပ်ႉသိုၵ်းဢမေႇရိၵၢၼ်ႇ ယူႇဝႆႉၼႂ်းၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၵေႃႈ လႆႈၸႂ်ႉတပ်ႉသိုၵ်း ဢၼ်ယူႇဝႆႉတီႈၼႂ်းမိူင်းၶူႇဝဵတ်ႉလႄႈ ပႃႇရဵၼ်းၼႆႉသေ ၶဝ်ႈမႃးပိုတ်ႇပၢင်တိုၵ်းတေႃႇဢီႇရၢၼ်ႇ ႁၢဝ်ႈႁၢဝ်ႈႁႅင်းႁႅင်းၶႃႈၼေႃႈ။ မိူဝ်ႈလဵဝ်ၼႆႉ တင်းသွင်ၽၢႆႇၼႆႉ ဢမ်ႇဝႃႈတေပဵၼ်ဢီႇရၢၼ်ႇၼႆ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၼႆ မၼ်းပဵၼ်ၶၵ်ႉၵၢၼ်သိုၵ်း ဢၼ်လႆႈယုၵ်ႉၸၼ်ႉပၢင်တိုၵ်း ယႃႉလူႉလႅဝ် ၶူင်သၢင်ႈပိုၼ်ႉထၢၼ်ၼႆ။ ၶူင်သၢင်ႈပိုၼ်ႉထၢၼ်ၼႆႉ ၵေႃႈၶႂ်ႈပွင်ႇဝႃႈ မိူၼ်ၸိူင်ႉၼင်ႇ ဢၼ်တႃႇတေမႃးၸႂ်ႉတိုဝ်း လေႃႇလဵင်ႉၼႂ်းၸိုင်ႈမိူင်းၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ်ၼႆ ဢမ်ႇဝႃႈတေပဵၼ်ႁူင်းၾႆးၾႃႉၼႆ ဢမ်ႇဝႃႈတေပဵၼ်သဵၼ်ႈတၢင်းၼႆ ၸိူဝ်းၼႆႉၵေႃႈ လႆႈဝႃႈတင်းသွင်ၽၢႆႇ လႆႈယုၵ်ႉၸၼ်ႉ ၵၢၼ်ဢၼ်တႃႇတေႁဵတ်းႁၢႆႉ ၶူင်သၢင်ႈ တင်းသွင်ၽၢႆႇၶႃႈၼေႃႈ။ ဢီႇရၢၼ်ႇၵေႃႈ ယိုဝ်းသႂ်ႇတၢင်းၶူႇဝဵတ်ႉလႄႈ ပႃႇရဵၼ်း ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ် ဢမ်ႇဝႃႈတေပဵၼ်ႁူင်းၼမ်ႉမၼ်း ဢမ်ႇဝႃႈတေပဵၼ်ႁူင်းၾႆးၾႃႉ ဢမ်ႇဝႃႈတေပဵၼ်တပ်ႉသိုၵ်းၶႃႈၼေႃႈ။ ဢီႇရၢၼ်ႇၼႆႉၵေႃႈ ၸႂ်ႉလွၵ်းလၢႆးၼႆႉသေလႄႈမၢင် ပဝ်ႉမၢႆတင်းသွင်ၽၢႆႇၼႆႉၵေႃႈ တွၼ်ႈတႃႇ ပေႃးဢဝ်ဢမေႇရိၵၢၼ်ႇဝႃႈၵေႃႈ တွၼ်ႈတႃႇဢီႇရၢၼ်ႇတေဢိုပ်းၼမ်ႉ ဢိုပ်းၶဝ်ႈ။ ၵမ်းၼႆႉ ပၢင်တိုၵ်းဝႃႈ ဢၼ်ဢီႇရၢၼ်ႇႁဵတ်းတေႃႇၶူႇဝဵတ်ႉလႄႈ ပႃႇရဵၼ်းၵေႃႈ ယိူင်းဢၢၼ်းတွၼ်ႈတႃႇတေႁႂ်ႈမိူင်းၶူႇဝဵတ်ႉလႄႈ ပႃႇရဵၼ်းၼၼ်ႉ ဢိုပ်းၼမ်ႉ ဢိုပ်းၶဝ်ႈ ဢမ်ႇမီးၾႆးၸႂ်ႉၼၼ်ႉၶႃႈၼေႃႈ။ တႄႇဝႃႈ ပၢင်တိုၵ်းဢၼ်ၼႆႉ မၼ်းပဵၼ်ပၢင်တိုၵ်းၵႃႈပၢၼ်မႂ်ႇၶႃႈၼေႃႈ။ ၵူႈပွၵ်ႈတႄႉ ပေႃးဝႃႈႁဵတ်းပဵၼ်ပၢင်တိုၵ်းယႂ်ႇၵၼ်မႃးၼႆ မၼ်းတေၵေႃႈဢမ်ႇၵႂႃႇယႃႉ ဢၼ်တႃႇတေမႃးလေႃႇလဵင်ႉၸိုင်ႈမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်ၾႆးၾႃႉၼႆ ဢမ်ႇဝႃႈတေပဵၼ်သဵၼ်ႈတၢင်းၼႆ ဢမ်ႇဝႃႈတေပဵၼ်ၼမ်ႉၵိၼ်ၼႆ တေဢမ်ႇယႃႉၼေႃႈ။ မိူဝ်ႈတၢင်းၼႆႉ တေပဵၼ်ၸိူင်ႉၼၼ် မၼ်းမီးပၵ်းပိူင်ၵၢၼ်သိုၵ်းဝႆႉယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းမႃးတူၺ်းမိူင်းယႂ်ႇမိူင်းလူင် ဢမ်ႇဝႃႈတေပဵၼ်ရတ်ႉသျႃး မၢင်ယူႇၶရဵၼ်းၵေႃႈ ၸႂ်ႉလွၵ်းလၢႆးယႃႉပႅတ်ႈ ဢမ်ႇဝႃႈတေပဵၼ်ၾႆးၾႃႉ ဢမ်ႇဝႃႈတေပဵၼ်ႁူင်းၼမ်ႉၵိၼ် ဢမ်ႇဝႃႈတေပဵၼ်ႁူင်းၼမ်ႉမၼ်း ဢၼ်တီႈ ဢမ်ႇဝႃႈတေပဵၼ်ႁူင်း ဢမ်ႇဝႃႈတေပဵၼ် ပိုၼ်ႉတီႈၵၢၼ်လဵပ်ႈႁဵၼ်း ၵၢၼ်သိုၵ်းသႃ မိူၼ်ၸိူင်ႉၼင်ႇ ႁူင်းႁဵၼ်းဝႃႈ ၸၼ်ႉၸွမ်ဝႃႈ ၸိူင်ႉၼႆၶႃႈၼေႃႈ။ ရတ်ႉသျႃးၵေႃႈ တေမၢင်သႂ်ႇယူႇၶရဵၼ်း ၸိူင်ႉၼၼ်။ ၵမ်းၼႆႉ ဢီႇရၢၼ်ႇၵေႃႈ မႃးမၢင်သႂ်ႇၶူႇဝဵတ်ႉလႄႈ ပႃႇရဵၼ်း၊ ၵမ်းၼႆႉ ဢမေႇရိၵၢၼ်ႇၵေႃႈ မႃးမၢင်သႂ်ႇဢီႇရၢၼ်ႇ။ ပွင်ႇဝႃႈ ပၢင်တိုၵ်းၵၢပ်ႈမိူဝ်ႈလဵဝ်ၼႆႉၼႆႉ မၼ်းပဵၼ်ပၢင်တိုၵ်းဢၼ်ယႃႉလူႉလႅဝ် ဢမ်ႇၸႂ်ႈၵႂၢမ်းၵႃႈတပ်ႉသိုၵ်းၵူၺ်းၶႃႈၼေႃႈ။ ဢမ်ႇဝႃႈၵူၼ်းမိူင်းၸႂ်ႉတိုဝ်းယူႇၵေႃႈလီၼႆႉ တွၼ်ႈတႃႇတေတတ်းဢဵၼ်ႁႅင်းၵၼ်ၼၼ်ႉ မၼ်းလႆႈၸႂ်ႉလွၵ်းလၢႆး ၵူႈလၢႆးၵူႈပၢႆးၵူႈဢၼ်ၼႆႉ ဢၼ်ၼႆႉပဵၼ်ဢၼ်လီလႆႈဝႆႉၸႂ်ယူႇ ဝၼ်းတၢင်းၼႃႈၶႃႈၼေႃႈ။ မိူင်းလႂ်တိုၵ်းၵၼ်မႃးၵေႃႈ မၼ်းတေၵႂႃႇမၢင်သႂ်ႇပိုၼ်ႉတီႈ တီႈၵူၼ်းမိူင်းသေဢမ်ႇဝႃႈ ပိုၼ်ႉတီႈ ဢမ်ႇဝႃႈတေပဵၼ်ႁူင်းၾႆးၾႃႉ ႁူင်းၼမ်ႉမၼ်း ႁူင်းၼမ်ႉၵိၼ် ၵူႈၸိူဝ်ႉၵူႈလွင်ႈၼႆႉ မၼ်းတုမ်ႉတိူဝ်ႉတေႃႇၵူၼ်းၶႃႈၼေႃႈ။ မၼ်းဢမ်ႇၸႂ်ႈတုမ်ႉတိူဝ်ႉတေႃႇ ၵႂၢမ်းၵႃႈၸိူဝ်းပဵၼ်သိုၵ်းၵၼ်ၼႃႇၶႃႈၼေႃႈ။ မၼ်းၸိူင်ႉၼင်ႇ ၵူၼ်းမိူင်းၵေႃႈ တေတုမ်ႉတိူဝ်ႉၵႂႃႇၸွမ်းတင်းၼမ်။ ၵမ်းၼႆႉ ဢီႇရၢၼ်ႇတႄႉၵေႃႈ လၢတ်ႈဝႃႈ ပေႃးဢမေႇရိၵႃႇၼႆႉ ဢမ်ႇယွမ်းၵိုတ်းပၢင်တိုၵ်း တင်းမိူင်းၶူႇဝဵတ်ႉလႄႈ ပႃႇရဵၼ်းၼႆႉတႄႉ ဢီႇရၢၼ်ႇတေဢဝ်ႁႅင်းသိုၵ်းၸွမ်းလိၼ်ၼႆႉ ၶဝ်ႈၵႂႃႇယိုတ်းမိူင်းလုၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေၵႂႃႇသိမ်းတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဝ်ႉမၢႆသုင်သုတ်းတႄႉၵေႃႈ တေမီးယူႇသွင်မိူင်းၼေႃႈ ၶူႇဝဵတ်ႉလႄႈ ပႃႇရဵၼ်း။ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢဝ်ႁႅင်းသိုၵ်းၶဝ်ႈၵႂႃႇတႄႉၵေႃႈ ဢမေႇရိၵၢၼ်ႇၵေႃႈ တေလႆႈဢဝ်ႁႅင်းသိုၵ်းၼႆႉ ၶဝ်ႈၸွမ်းလိၼ်သေ ယိုတ်းမိူင်းဢီႇရၢၼ်ႇ။ ႁွင်ႉဝႃႈ တေယဵၼ်းပဵၼ်ပၢင်တိုၵ်း ဢၼ်တိူဝ်းယႂ်ႇၵႂၢင်ႈမႃးႁႅင်းလိူဝ်ၵဝ်ႇတႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇၵိုတ်းၼေႃႈ၊ ပေႃးႁဝ်းမႃးတူၺ်းၼႆ ဢီႇရၢၼ်ႇၼႆႉ တိုဝ်ႉတၢင်းတႃႇတေၵိုတ်းၼႆႉ မၼ်းၵေႃႈတေဢမ်ႇၸၢင်ႈၵိုတ်းဢႃႉၼေႃႈ။ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ သင်ဝႃႈႁိုဝ်လႃႇၼႆ တပ်ႉသိုၵ်းဢမေႇရိၵၢၼ်ႇၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉ သိုၵ်းဢမေႇရိၵၢၼ်ႇၼႆႉ တေတၢႆၵႂႃႇသၢမ်ၵေႃႉယဝ်ႉၶႃႈၼေႃႈ။ တၢႆၽိူမ်ႉမႃးထႅင်ႈ မိူဝ်ႈဝၼ်းသွင်ဝၼ်းၼႆႉၵေႃႈ တိုၵ်ႉတၢႆၵေႃႉလဵဝ် တၢႆသွင်ၵေႃႉ မၢတ်ႇၸဵပ်းၵေႃႉၼိုင်ႈၼေႃႈ။ မၢတ်ႇၸဵပ်းမွၵ်ႈ 10 ၵေႃႉ ယဝ်ႉၵေႃႈ ႁၢႆလၢႆၵႂႃႇၼိုင်ႈၵေႃႉၼႆၶႃႈၼေႃႈ မိူဝ်ႈဝၼ်းသွင်ဝၼ်းပူၼ်ႉမႃး။ ၵူၺ်းၵႃႈ ၶိုၼ်းမီးမႃးထႅင်ႈ တီႈတၢင်းဢီႇရၵ်ႉၶႃႈၼေႃႈ။ တီႈၼႂ်းမိူင်းဢီႇရၵ်ႉၼႆႉၵေႃႈ မၼ်းမီးတပ်ႉသိုၵ်းဢမေႇရိၵၢၼ်ႇ။ ၵမ်းၼႆႉ တပ်ႉသိုၵ်းဢမေႇရိၵၢၼ်ႇ သိုၵ်းႁၢၼ်ဢမေႇရိၵၢၼ်ႇၼႆႉၵေႃႈ ထုၵ်ႇဢီႇရၢၼ်ႇၶဝ်ယိုဝ်းသႂ်ႇၵေႃႈ တၢႆၵႂႃႇထႅင်ႈၵေႃႉၼိုင်ႈၼေႃႈ။ ပေႃးဝႃႈသိုၵ်းၶဝ်တၢႆၼႆ ၼႂ်းပၢင်တိုၵ်းၶၢဝ်းတၢင်း 9 ဝၼ်းမႃးယဝ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 9 ဝၼ်းၼႆႉ သိုၵ်းဢမေႇရိၵၢၼ်ႇၼႆႉ တၢႆၵႂႃႇသၢမ်ၵေႃႉယဝ်ႉၶႃႈၼေႃႈ။ တၢႆၵႂႃႇသၢမ်ၵေႃႉ ယဝ်ႉၵေႃႈ မၢတ်ႇၸဵပ်းၼႆႉၵေႃႈ တေမွၵ်ႈ 10 ပၢႆၼေႃႈ။ ယဝ်ႉၵေႃႈ ဢၼ်ႁၢႆလၢႆၵႂႃႇၼႆႉ ၼိုင်ႈၵေႃႉၶႃႈၼေႃႈ။ တီႈၼႆႈၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇ ႁၢဝ်ႈႁႅင်းဝႆႉဝႃႈ ပေႃးဝႃႈ ဢၼ်သိုၵ်းဢမေႇရိၵၢၼ်ႇ လႆႈၵႂႃႇလူၼိူဝ်ႉလိူတ်ႈသၢႆၸႂ် တၢင်းတႃဝၼ်းဢွၵ်ႇၵၢင် ဢၼ်တႃႇတေၵႅတ်ႇၶႄပၼ်လုမ်ႈၾႃႉၼႆႉ ဢမေႇရိၵၢၼ်ႇတေၶိုၼ်း တွပ်ႇတႅၼ်းၶိုၼ်းၼေႃႈ။ ၼင်ႇႁိုဝ်သိုၵ်းဢမေႇရိၵၢၼ်ႇ ဢၼ်လႆႈတၢႆၵႂႃႇၸိူဝ်းၼၼ်ႉ ပေႃးတေဢမ်ႇလႆႈတၢႆလၢႆလၢႆသေလႄႈ ပေႃးလႆႈ တေလႆႈပဵၼ်ၵုင်ႇပဵၼ်မုၼ် ဢၼ်လႆႈႁဵတ်းတႅၼ်းတၢင် ၵူၼ်းမိူင်းဢမေႇရိၵၢၼ်ႇသေဢမ်ႇၵႃးၼႆႉ ႁဵတ်းတႅၼ်းတၢင်ပႃးၵူၼ်းၼႂ်းလုမ်ႈၾႃႉ။ ဢၼ်ၼၼ်ႉတေပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပိုၼ်ၽၢဝ်ႇၶႃႈၼေႃႈဝႃႈ တေထုပ်ႉပႅတ်ႈဢီႇရၢၼ်ႇၼႆႉ ႁႂ်ႈလႅဝ် ႁႂ်ႈလႅဝ် မိူၼ်ၸိူင်ႉဝႃႈ ဢမ်ႇဝႃႈတေပဵၼ်ၼမ်ႉၵိၼ်ၼႆႉ ၼမ်ႉမၼ်းၼႆႉ ၾႆးၾႃႉၼႆႉ ဢမေႇရိၵၢၼ်ႇၼႆႉၵေႃႈ မၢင်ၼႆႉၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၸီႉပဝ်ႉမၼ်းသေလႄႈ မိူၼ်ၸိူင်ႉဝႃႈ ၸႂ်ႉႁႅင်းသၼ်ယၢၼ်းတၢင်းလၢဝ်ထဵမ်ၼႃႇၶႃႈၼေႃႈ။ ယဝ်ႉၵေႃႈ လွၵ်းပဝ်ႉမၼ်းၼႆႉၵေႃႈ ၸႂ်ႉၶိူင်ႈမိၼ်ၼႆႉ ယိုဝ်းသႂ်ႇၼေႃႈ။ ၶိူင်ႈမိၼ်လွင်ႈႁူၼ်ၼႆႉၶႃႈၼေႃႈ။ ၶိူင်ႈမိၼ်လွင်ႈႁူၼ်ၼႆႉ မၼ်းတေဝႄႈလႆႈ ၶီႇပၼႃးဝုတ်ႉ ဢၼ်တေယိုဝ်းမႃး မိူၼ်ၸိူင်ႉဝႃႈ ဢၼ်ႁဵတ်းၵၢင်တၢင်းၵၢင်ႁၢဝ်ၼႃႇၶႃႈၼေႃႈ။ မိူၼ်ၸိူင်ႉဢီႇရၢၼ်ႇၶဝ်ၵေႃႈ တေမီးမၢင်သုၼ်ႇ။ ၵေႃႈၼႂ်းဢမေႇရိၵႃးၶဝ်ၵေႃႈဝႃႈ ၸႂ်ႉၶိူင်ႈမိၼ်လွင်ႈႁူၼ်ၼႆႉ မၼ်းတေၵႅတ်ႇၶႄတူဝ်ၵဝ်ႇမၼ်းလႆႈၼႃႇၶႃႈၼေႃႈ။ မိူၼ်ၸိူင်ႉဝႃႈ ၶီႇပၼႃးဝုတ်ႉယိုဝ်းမႃးၼႆႉ မၼ်းတေဢမ်ႇၸပ်းမၼ်း မၼ်းတေမီးဢၼ်လူပ်ႉၵူၼ်းသၼ်ယႃးမၼ်းၼႃႇၶႃႈၼေႃႈ။ ဢၼ်ယႃႉပႅတ်ႈသၼ်ယႃးမၼ်းၼႆႉၵေႃႈ ယႃႇပေႁႂ်ႈသၼ်ယၢၼ်းမၼ်းမႃး လေႃႇမႅၼ်ႈ ဢၼ်တီႈၶိူင်ႈမိၼ်ဢမေႇရိၵၢၼ်ႇမီးၼႃႇၶႃႈၼေႃႈ။ တႄႇဝႃႈ ဢမေႇရိၵၢၼ်ႇၼႆႉ ၸႂ်ႉၶိူင်ႈမိၼ်လွင်ႈႁူၼ် ယဝ်ႉၵေႃႈ ၸႂ်ႉထူဝ်ႇမႃႇႁွၵ်ႉၼေႃႈ ၸႂ်ႉဢၼ်ၶိုၵ်ႉၸၼ်ႉၶိုၵ်ႉၵၢပ်ႈမႃးလၢႆၶႃႈၼေႃႈ။ ဢၼ်ဢမေႇရိၵၢၼ်ႇၶဝ်ၸႂ်ႉယူႇၼႂ်းၶၢဝ်းယၢမ်းလဵဝ်ၼႆႉ ပီႈၼွင်ႉၶဝ်လၢႆလၢႆၵေႃႉ ၸိူဝ်းဢၼ်လႆႈတိတ်းတၢမ်းၶၢဝ်ႇၵေႃႈ တေႁၼ်ယူႇဝႃႈၼေႃႈ ဝႃႈဢီႇရၢၼ်ႇၼႆႉ သုမ်းၼမ်ၵႃႈႁိုဝ်ၶႃႈၼေႃႈ။ ၵေႃႈၼႆ ဢီႇရၢၼ်ႇၵေႃႈလၢတ်ႈဝႃႈ ဢၼ်ႁဝ်းသုမ်းမႃးၵႃႈၼၼ်ႉၼႆႉ ဢမေႇရိၵၢၼ်ႇတိုၼ်းတေလႆႈႁပ်ႉၵႃႈသၢႆတႅၼ်းၶိုၼ်း တေၶိုၼ်းထုပ်ႉဢမေႇရိၵၢၼ်ႇ တေဢၢၼ်းယိုတ်းတပ်ႉသိုၵ်းဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ။ မိူဝ်ႈလဵဝ်ၼႆႉၵေႃႈ ယူႇတီႈဢီႇရၢၼ်ႇၼႆႉ ၸင်ႇတေၵႂႃႇလႆႈတႄႉၼႃႇ ဢၼ်မၼ်းပိုၼ်ၽၢဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ ယိူင်းငၢၼ်းဢဝ်ပဝ်ႉမၢႆၼႆႉ ပေႃးဝႃႈဢီႇရၢၼ်ႇၼႆႉ ဢမ်ႇပႆႇပေႃး ဢမ်ႇၶဝ်ႈမႃးဢုပ်ႇ ၼႂ်းပၢင်ၵုမ် ဢမေႇရိၵၢၼ်ႇၼႆႉၵေႃႈ တေၶိုၼ်းသိုပ်ႇတိုၵ်းႁၢဝ်ႈႁႅင်း ယဝ်ႉၵေႃႈ တပ်ႉသိုၵ်းဢီႇရၢၼ်ႇမီးတီႈလႂ် ဢမ်ႇဝႃႈတေယူႇတႂ်ႈလိၼ်ၼႆႉ ဢမ်ႇဝႃႈတေယူႇၼိူဝ်လိၼ်ၼႆႉ ဢမေႇရိၵၢၼ်ႇတေထုပ်ႉပႅတ်ႈသဵင်ႈသဵင်ႈၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ယူႇၼႂ်းၼမ်ႉၼေႃႈ ဢၼ်ၼႆႉ ဢမေႇရိၵၢၼ်ႇၵေႃႈ တေမၢင်ႉဝႆႉသဵင်ႈသဵင်ႈၼႆ တူဝ်ႇၼႄႇထရမ်ႉၵေႃႈ ဝႃႈပိုၼ်ၽၢဝ်ႇၶႃႈၼေႃႈ။ တႄႇဝႃႈတီႈၼၼ်ႈၼႆႉ ပၢင်တိုၵ်းဢၼ်ၼၼ်ႉၼႆႉ မၼ်းဢမ်ႇမီးၽႂ်ႁၢမ်ႈလႆႈၶႃႈၼေႃႈ။ ၶႄႇမႃး ၶႄႇၵေႃႈတေဝႃႈႁၢမ်ႈၵေႃႈ သမ်ႉဢမ်ႇၸၢင်ႈႁၢမ်ႈ၊ ရတ်ႉသျႃးတေမႃးႁၢမ်ႈၵေႃႈ ဢမ်ႇၸၢင်ႈႁၢမ်ႈ၊ ၼၼ်ႉပိူဝ်ႈ ရတ်ႉသျႃးၵေႃႈ သမ်ႉႁဵတ်းပၢင်တိုၵ်းတေႃႇယူႇၶရဵၼ်းယူႇ။ ၵမ်းၼႆႉ ၶႄႇၼႆႉ တေၶဝ်ႈမႃးၼႆႉ ၵေႃႈသမ်ႉဢမ်ႇႁတ်းမႃးၼေႃႈ၊ ၵေႃႈၵဵဝ်ႇၵပ်းလွင်ႈၵၢၼ်သိုၵ်းၶႃႈၼေႃႈ၊ ၶႄႇၵေႃႈဢမ်ႇႁတ်းဢဝ်ႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်ႇ။ ဝႃႈမိူဝ်ႈလဵဝ်ၼႆႉ ဢၼ်ပဵၼ်သဵၼ်ႈတၢင်းၵႂႃႇ သဵၼ်ႈတၢင်းႁိူဝ်းၼၼ်ႉၶႃႈၼေႃႈ၊ သဵၼ်ႈတၢင်းႁိူဝ်းၼႂ်းပၢင်ႇလၢႆႇၼႆႉ ဢမ်ႇဝႃႈတေပဵၼ်တၢင်းပၢင်ႇလၢႆႇလႅင် ဢမ်ႇဝႃႈတေပဵၼ်တၢင်းပၢင်ႇလၢႆႇႁေႃးမုတ်ႉၼႃႇ မိူဝ်ႈလဵဝ်ၼႆႉၵေႃႈ လႆႈထုၵ်ႇပိၵ်ႉဢိုတ်းဝႆႉၶႃႈၼေႃႈ။ တၢင်းပၢင်ႇလၢႆႇလႅင်ၼႆႉ မိူဝ်ႈလဵဝ်ၼႆႉ ၽၢႆႇတၢင်းဢီႇရၢၼ်ႇၶဝ် ၸီႉသင်ႇႁႂ်ႈၸုမ်းႁူႇတီႇ ဢၼ်ယူႇဝႆႉတီႈၼႂ်းမိူင်းယေႇမဵၼ်ႇၼၼ်ႉၶႃႈၼေႃႈ ၶဝ်ႈၵႂႃႇပိၵ်ႉသဵၼ်ႈတၢင်းပၢင်ႇလၢႆႇလႅင်ၼႆႉၶႃႈၼေႃႈ။ ပေႃးဝႃႈသဵၼ်ႈတၢင်းပၢင်ႇလၢႆႇလႅင်ၼႆႉ မၼ်းပဵၼ်တွၼ်ႈတႃႇ တေႃႉၶူဝ်းၶွင်ၼႃႇ မၢၵ်ႇၶဝ်ႈတဝ်ႈၼမ်ႉၼႆႉ ၼမ်ႉမီးၼမ်ႉမၼ်းၼႆႉ ၶဝ်ဝႃႈ ၼွင်ႉယႂ်ႇၼႆႉၵေႃႈ တေပဵၼ်ၼမ်ႉမၼ်းသႂ်ႇလူတ်ႉသႂ်ႇၵႃးၼႆႉၶႃႈၼေႃႈ။ ဢဝ်ၼမ်ႉမၼ်းလိပ်းၼႆႉၶႃႈၼေႃႈ။ တေလတ်းၽၢၼ်ႇတီႈပၢင်ႇလၢႆႇလႅင်ၼႆႉထႅင်ႈ။ ၵမ်းၼႆႉ တေၵႂႃႇၸူးတၢင်းတႃဝၼ်းဢွၵ်ႇၵၢင်ၵေႃႈယၢပ်ႇ ၵႂႃႇၸူးယူးရူပ်ႉၵေႃႈယၢပ်ႇ ယွၼ်ႉပိူဝ်ႈဝႃႈ ႁူႇတီႇၶဝ်တေမႃးပိၵ်ႉလႆႈတီႈၼႆႈၶႃႈၼေႃႈ။ ႁူႇတီႇၶဝ်ၼႆႉၵေႃႈ ပိၵ်ႉပႅတ်ႈၼႂ်းပဝ်ႉမၢႆသုင်သုတ်း တီႈႁူႇတီႇၶဝ်တေပိၵ်ႉၼႆႉၵေႃႈ တေပိၵ်ႉသဵၼ်ႈတၢင်းႁိူဝ်းၶွင်သႃႇဢုၼေႃႈ။ မိူဝ်ႈလဵဝ်ၼႆႉ သႃႇဢုလႄႈ ၸုမ်းႁူႇတီႇၼႆႉၵေႃႈ ၶိုၼ်းမၢင်ႇၵၼ်ၶိုၼ်း ႁၢဝ်ႈႁႅင်းဝႆႉၶႃႈၼေႃႈ။ မိူင်းသႃႇဢုၼႆႉၵေႃႈ ပဵၼ်မိူင်းမႁႃႇဢမ်းၼၢတ်ႈမိူင်းၼိုင်ႈ ၼႂ်းၵၢၼ်သိုၵ်းၶႃႈၼေႃႈ။ ယဝ်ႉၵေႃႈ ပဵၼ်မိူင်းသထေးလူင် ဢၼ်ၼၼ်ႉပဵၼ်ၸဝ်ႈၸၢႆးယိပ်းမိူင်းၶႃႈၼေႃႈ။ ပဵၼ်ပိူင်ၸဝ်ႈၶမ်း ပိူင်ၸဝ်ႈၸၢႆးသေ ယိပ်းမိူင်းဝႆႉ ဢၼ်ၼၼ်ႉတႄႉ ဢမ်ႇၸႂ်ႈပရထႃးၼႃးထိပေႃးတီးၶႃႈၼေႃႈ။ ၵမ်းၼႆႉ သႃႇဢုၼႆႉၵေႃႈ ပေႃးဝႃႈ မိူဝ်ႈမၼ်းတေၸႃႉမီးပၼ်ႁႃၵၼ်မႃးတႄႉၵေႃႈ မၼ်းလုၵ်ႉဢဝ်တီႈ ၸုမ်းႁူႇတီႇၶဝ်ၼႆႉၶႃႈၼေႃႈ ဢၼ်ပဵၼ်ၵူၼ်းယႂ်ႇၵူၼ်းလူင်ၼႂ်းႁူႇတီႇၶဝ်ၼႆႉ မႃးၶဝ်ႈႁူမ်ႈပၢင်သွမ်း ပွႆးပၢင်သွမ်း ပွႆးမႃႇသႃႇၶွင် ဢႃႇယႃႇတူဝ်ႇလႃႇ ၶႃႇမႃႇၼႄႇဢီႇ ၽူႈၼမ်းၶွင်ဢီႇရၢၼ်ႇ ၽူႈၼမ်းသုင်သုတ်းၶွင်ဢီႇရၢၼ်ႇၼႆႉၶႃႈၼေႃႈ။ ၵမ်းၼႆႉ မိူဝ်ႈၽွင်းမႃးၼၼ်ႉတႄႉၵေႃႈ မႃးလႆႈငၢႆႈငၢႆႈလူမ်လူမ်ယူႇ။ ပေႃးၶိုၼ်းပွၵ်ႈမိူဝ်းၵႂႃႇၼႆႉ ၺႃးသႃႇဢုၼႆႉ လွၵ်ႉပဝ်ႉဝႆႉ ယဝ်ႉၵေႃႈ ယိုဝ်းသႂ်ႇ တီႈၵႂၢင်းႁိူဝ်းမိၼ် တီႈၶိူင်ႈမိၼ်ၶဝ်မႃးလူင်းၶႃႈၼေႃႈ။ တေမီးၵူၼ်းၽူႈမီးၸၼ်ႉၼႂ်းႁူႇတီႇၶဝ် တၢႆၵႂႃႇလၢႆၵေႃႉ ယဝ်ႉၵေႃႈ မၢတ်ႇၸဵပ်းၵႂႃႇတင်းၼမ်ၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ႁူႇတီႇၼႆႉၵေႃႈ ဢမ်ႇပေႃးၸႂ်ၼိူဝ်ၸုမ်း မိူၼ်ၸိူင်ႉလူင်ပွင်ၸိုင်ႈ သႃႇဢုၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ႁူႇတီႇၼႆႉၵေႃႈ ၶိုၼ်းယိုဝ်းသႂ်ႇၵႂၢင်းႁိူဝ်းမိၼ်ၶွင်သႃႇဢု။ ပေႃးၼၼ်ၼေႃႈ သႃႇဢုၼႆႉၵေႃႈ ၶိုၼ်းဢဝ် ၶိုၼ်းပၼ်တၢင်းၸွႆႈထႅမ်တီႈလူင်ပွင်ၸိုင်ႈယေႇမဵၼ်ႇၼေႃႈ။ တႄႉတႄႉၼႆႉ ႁူႇတီႇၼႆႉ မၼ်းယူႇၼႂ်းယေႇမဵၼ်ႇၶႃႈၼေႃႈ။ ၵမ်းၼႆႉ လူင်ပွင်ၸိုင်ႈလႄႈ ယေႇမဵၼ်ႇၼႆႉ ၶဝ်ဢမ်ႇၸႂ်ႈမႅၼ်ႈၵၼ်။ ၵမ်းၼႆႉ သႃႇဢုၼႆႉၵေႃႈ ဢဝ်ၶီႇပၼႃးဝုတ်ႉ ၶိူင်ႈလၢၵ်ႈၼၢၵ်ႈ တင်းၼမ်တင်းလၢႆၼႆႉ ၵႂႃႇဢၢပ်ႈပၼ် ဢၼ်ပဵၼ်လူင်ပွင်ၸိုင်ႈၶွင်ယေႇမဵၼ်ႇ။ ယဝ်ႉၵေႃႈ လူင်ပွင်ၸိုင်ႈယေႇမဵၼ်ႇၼႆႉၵေႃႈ ၶိုၼ်းၶဝ်ႈမႃးမၢင်ႇ သိမ်းပႅတ်ႈတပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇဝႆႉၼႂ်းမိူင်းၼႆႉၼေႃႈ သွင်မိူင်းၼႆႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ၶိုဝ်းၵေႃႈ မၼ်းၵေႃႈတိုၼ်းတေဢမ်ႇယွမ်းဢႃႈၼေႃႈ။ တူဝ်ႇၼႄႇထရမ်ႉၼႆႉၵေႃႈ သင်ႇၵၢၼ်တဵမ်တီႈၶႃႈၼေႃႈ။ ႁၢင်ႈႁႅၼ်းဝႆႉဝႃႈ သင်ၸိူဝ်ႉဝႃႈ ဢီႇရၢၼ်ႇၶဝ်ႈၵႂႃႇလႆႈတႄႉၵေႃႈလီ ဢမ်ႇၶဝ်ႈၵႂႃႇလႆႈၵေႃႈလီ ပေႃးဝႃႈ ဢီႇရၢၼ်ႇၼႆႉ မီးႁႅင်းသိုၵ်းၶဝ်ႈၵႂႃႇတႄႉတႄႉၵေႃႈ တႄႇဝႃႈ ဢမေႇရိၵၢၼ်ႇၼႆႉ တေႁႅင်းသိုၵ်းၶဝ်ႈတၢင်းၵေႃႇၶၵ်ႉၼေႃႈ တႃႇတေၶဝ်ႈၵႂႃႇယိုတ်းၵေႃႇၶၵ်ႉ။ ၵမ်းၼႆႉ ပေႃးၶဝ်ယိုတ်းၵေႃႇၶၵ်ႉၼႆ ဢီႇရၢၼ်ႇၼႆႉ တၢင်းၼိုင်ႈ ဢဝ်ႁႅင်းသိုၵ်းၶဝ်ႈၵႂႃႇမၢင်ႇ ၶူႇဝဵတ်ႉ ပႃႇရဵၼ်း ထႅင်ႈတၢင်းၼိုင်ႈ တေလႆႈမႃးမၢင်ႇတပ်ႉသိုၵ်းဢမေႇရိၵၢၼ်ႇ တီႈယူႇတီႈၵေႃႇၶၵ်ႉ ၼႂ်းတီႈၼႂ်းမိူင်းဢီႇရၢၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၸဝ်ႈၵေႃႈ တေမီးတႄႉ တပ်ႉသိုၵ်းၸၢဝ်းၶိူၵ်ႈထႅင်ႈၼေႃႈ။ တပ်ႉသိုၵ်းၸၢဝ်းၶိူၵ်ႈၼႆႉၵေႃႈ ႁၢင်ႈႁႅၼ်းပၢႆႈဝႃႈ ပေႃးဢမေႇရိၵၢၼ်ႇသင်ႇၵၢၼ်မိူဝ်ႈလႂ် ပေႃးဢမေႇရိၵၢၼ်ႇၼႆႉ ၽွမ်ႉၸွႆႈတဵမ်တီႈလႄႈ ၸၢဝ်းၶိူၵ်ႈၶဝ်ၼၼ်ႉၵေႃႈ တေလုၵ်ႉၶိုၼ်ႈမႃး။ ယွၼ်ႉပိူဝ်ႈၸၢဝ်းၶိူၵ်ႈၼႆႉ မၼ်းပဵၼ်ၼႂ်းလုမ်ႈၾႃႉၼႆႉ ဢၼ်ၶဝ်ၸိုဝ်ႈဝႃႈ ၸၢဝ်းၶိူဝ်းၼႆႉ ၼႂ်းလုမ်ႈၾႃႉၼႆႉ ၸၢဝ်းၶိူဝ်းၼႆႉ တေပဵၼ်ဝႆႉမၢႆၼိုင်ႈၶွင်ၵမ်ႇၽႃႇၶႃႈၼေႃႈ။ ဢၼ်ပဵၼ်ၸၢဝ်းၶိူဝ်းယႂ်ႇလႄႈ မီးမိူင်းၸိူင်ႉပိူၼ်ႈၼေႃႈ ဢမ်ႇမီးလၢတ်ႈပဵၼ်ၶွင်တူဝ်ၵဝ်ႇ ပဵၼ်ၸၢဝ်းၶိူဝ်း။ ၵမ်းၼႆႉ ၶဝ်ၵေႃႈတေဢဝ်ၶၢဝ်းယၢမ်းလီဢၼ်ၼႆႉၼေႃႈ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ မၢင်ႇတႄႉ မီးပဝ်ႉမၢႆ တေယိုတ်းၼႃႈလိၼ်တႄႉတႄႉၼႆ ၸၢဝ်းၶိူဝ်းၼႆႉၵေႃႈ တေႁဵတ်းၵၢၼ်တႅၼ်းတၢင်ဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ တေယူႇတၢင်းၵၢင်ႁၢႆၸွႆႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ တေၸႂ်ႉႁႅင်းငိုၼ်းၼႆႉ ႁႅင်းသိုၵ်းၼႆႉ ၵူႈၸိူဝ်ႉၵူႈလွင်ႈ တေၶဝ်ႈသိမ်းထႅင်ႈတၢင်းၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉတေပဵၼ်ပဝ်ႉမၢႆ ဢၼ်ၼၼ်ႉတေပဵၼ်ပဝ်ႉမၢႆ တီႈဝႃႈ တူဝ်ႇၼႄႇထရမ်ႉၼၼ်ႉ ပေႃးမၼ်းမီးတၢင်းလိူၵ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တၢင်းတႃဝၼ်း